တွၼ်ႈၵၢင်ၼႂ်ၸဝ်ႉၸဝ်ႉၵေႃႈ မွၵ်ႇၵွၼ်ႇၶဝ်မႃးသူင်ႇပီႈၼွင်ႉၶႅၵ်ႇတူၺ်း တီႈလိၼ်ထႅင်ႈယဝ်ႉၼႆၶႃႈၼေႃႈ။ တီႈလိၼ်တီႈပွၵ်ႉ 8 ၼႆၶႃႈ။ တီႈဢမ်ႇပေႃးၵိုတ်းၼမ်ယဝ်ႉၶႃႈၼေႃႈ။ ယဝ်ႉၵေႃႈ ပရူဝ်ႇမူဝ်းသျိၼ်းမၼ်း သမ်ႉတေၵိုတ်းတႃႇ 1 လွၵ်းၵူၺ်းယဝ်ႉၶႃႈ။ ဢမ်ႇလႆႈပရူဝ်ႇမူဝ်းသျိၼ်းၵေႃႈ မၼ်းၵိုင်ႇယူႇၶႃႈၼေႃႈ။ 290 သႅၼ် ပႃးႁူဝ်သီႇၼႃႈ ထူပ်းတူဝၢင်းလဵၵ်း။ ပေႃးဝႃႈ ဢွၼ်ၶႅၵ်ႇမႃးတူၺ်းတီႈၼႆႈ ၵမ်ႈၼမ်တႄႉ လႆႈၸႂ်သိုဝ်ႉမိူဝ်းၵမ်းလဵဝ် ၵမ်ႈၼမ်ၶႃႈၼေႃႈ။ ၼႆၶႃႈ ႁိူၼ်းၵူၼ်းၼႆႉၵေႃႈ မီးဝႆႉၶႃႈၼေႃႈ။ လွၵ်းဢၼ်ၸိူဝ်းၼႃႈတၢင်းလူင်ၸိူဝ်းၼၼ်ႉၼႆႉ မီးၸဝ်ႈမၼ်းမူတ်းယဝ်ႉၶႃႈၼႃႈ။ ၼႆၶႃႈၼေႃႈ သင်ၸိူဝ်ႉဝႃႈ တႆးၵေႃႉပီႈၼွင်ႉၶဝ် ၶႂ်ႈသိုဝ်ႉငေႃးမႆႉၵေႃႈလီ ၶႂ်ႈသိုဝ်ႉယူႇၵေႃႈလီ ၼႆၶႃႈၼႃႈ။ သင်ႇထုၵ်ႇတႄႉတႄႉၶႃႈ 200 ပၢႆၼႆၶႃႈၼေႃႈ။ လႆႈလွၵ်းလဝ်းလဝ်းၸိူဝ်းၼႆႉ တၢင်းၵႂၢင်ႈ 50 70 ၶႃႈၼႃႈ။ ၶႂ်ႈလႆႈၽၵ်းတူသီလမ်ၵေႃႈလႆႈ တၢင်းၼၼ်ႉသမ်ႉတေမီးၽၵ်းတူသီသွမ်ႇၼႆၶႃႈၼႃႈ။ ၽၵ်းတူသီသွမ်ႇၼႆႉၵေႃႈ တေၵိုတ်းတႃႇ 6 လွၵ်းၵူၺ်းၼႆၶႃႈ။ တေမီး 6 လွၵ်းၵူၺ်းၶႃႈၼေႃႈ။ ၽၵ်းတူသီလမ်ၼႆႉတႄႉၵေႃႈ တိုၵ်ႉမီးယူႇၶႃႈ တိုၵ်ႉမီးဢၼ်လိူၵ်ႈမၼ်းယူႇၶႃႈၼေႃႈ။ သင်ဝႃႈသူၼ်ၸႂ်ၶႃႈ သင်ဝႃႈသူၼ်ၸႂ်ၶႂ်ႈမႃးတူၺ်းလွၵ်းလိၼ်တီႈၼႆႈၼႆၵေႃႈ ၵပ်းသိုပ်ႇမႃး မၢႆၾူၼ်းၸုမ်းၼႆႉ မႃးမွၵ်ႇၵွၼ်ႇၵေႃႈလႆႈယူႇၶႃႈ။